15 ဝၼ်း 4 လိူၼ် 2025 လိူၼ် 5 လွင်ႈလႆႈ 3 ၶမ်ႈ ဝၼ်းမႁႃႇသၢင်းၵျၢၼ်ႇ ဝၼ်းထူၼ်ႈသၢမ် ပဵၼ်ဝၼ်းၼဝ်ႈ ႁူဝ်ၼၵႃးဝၢႆႇတၢင်းတူၵ်း။ မိူဝ်ႈၼႆႉၼႆၵေႃႈ ၽႅၼ်ႇလိၼ်ဝႆထႅင်ႈ တီႈၼႂ်းမိူင်းမၢၼ်ႈ။ ၶူးဝႃးပေႃႈသိၼ်ထမ်း ဝုၼ်းၸုမ်ႉလႄႈ ၸဝ်ႈသြႃႇၺႃႇၼေႃး ဢွၼ်ႁူဝ် ႁူမ်ႈလူၺ်ႈသင်ႇၶၸဝ်ႈ လၢႆလၢႆၸဝ်ႈလႄႈ ပီႈၼွင်ႉၵူၼ်းမိူင်း ႁူမ်ႈၵၼ်ယွၼ်းသူး ႁႂ်ႈၵူၼ်းၼႂ်းလူၵ်ႈၵမ်ႇၽႃႇ ယူႇလီၵတ်းယဵၼ်သိူဝ်းသႃႇ။ ၶေႃယွၼ်းသူး ပီမႂ်ႇသွၼ်းၼမ်ႉ ၸဝ်ႈၶူးသုၶမ်းလႄႈ ၸဝ်ႈသြႃႇဢႃႇသၢၼ်ႇ မိူင်းမိတ်ႈ ပိုၼ်သွၼ်းၼမ်ႉထႅင်ႈႁူဝ်ၼိုင်ႈ တႄႇၵႂႃႇ လၢႆလၢႆလွင်ႈၶႃႈဢေႃႈ။ မိူဝ်ႈဝႃး ဝၼ်းထီႉ 14 4 လိူၼ် 2025 ၼၼ်ႉ ၶၢဝ်းယၢမ်းၵၢင်ၼႂ် 2 မူင်း 32 မိတ်ႉ 24 သႅၵ်ႉၵၢၼ်ႉၼၼ်ႉ ၽၢႆႇၸၢၼ်းဝဵင်းတွင်ႇတိၼ်းၵျီး ယၢၼ်ၵႆမွၵ်ႈ 13 လၵ်း ၼႂ်းၵႄႈဝၢၼ်ႈမိၼ်းၵိၼ်းလႄႈ ဝၢၼ်ႈထၢၼ်းတေႃးၵျီး ဢိင်သၼ်ႇ တၢင်းႁႅင်း 4.7 ၼႆတီႈၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉၵူၼ်းမိူင်းၵူႈၵေႃႉ လွတ်ႈၽေးၶဵၼ်တူဝ်ၸႂ် ၵတ်းယဵၼ်သေၵမ်း။ ၶူးဝႃးပေႃႈသိၼ်ထမ်း ဝုၼ်းၸုမ်ႉလႄႈ ၸဝ်ႈသြႃႇၺႃႇၼေႃး ၼမ်ႉလၼ်ႇ ဢွၼ်ႁူဝ် ႁူမ်ႈလူၺ်ႈသင်ႇၶၸဝ်ႈလႄႈ ပီႈၼွင်ႉၵူၼ်းမိူင်း တင်းၼမ်ၸမ်ၵႆ ႁူမ်ႈၵၼ်ၸႅၵ်ႇယိုၼ်ႈၵုသူဝ်ႇ ႁႂ်ႈလူၵ်ႈၵမ်ႇၽႃႇ ၵတ်းယဵၼ်သေၵမ်း၊ ႁႂ်ႈၸဵဝ်းပူၼ်ႉလွတ်ႈ ၵၢပ်ႈလူင်သၢမ်ပိူင် ဝႆးဝႆးသေၵမ်း။ ၽေးသၽႃႇဝ ၽႅၼ်ႇလိၼ်ဝႆၵေႃႈ ႁႂ်ႈၸဵဝ်းပူၼ်ႉလွတ်ႈလႆႈဝႆးဝႆး။ ၸဵမ်တီႈၽီသၢင်သတ်ႉတဝႃႇ ႁႂ်ႈႁပ်ႉလႆႈမဵတ်ႉတႃႇထၢတ်ႈသေ ၵတ်းၵတ်းယဵၼ်ယဵၼ် လွတ်ႈပူၼ်ႉၽေးၶဵၼ် ႁႂ်ႈမေႃႁၵ်ႉႁွမ်ၵၼ်ၵူႈၵေႃႉသေယဝ်ႉ ၼင်ႇၵၢင်ၸႂ် ဢိတ်ႉသႃႇသေယ မုင်ႈမွင်းသူးယွၼ်း ၶႂ်ႈလီၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈမၢၵ်ႈၶႂ်ႈမီးၼၼ်ႉ ႁႂ်ႈတဵမ်ထူၼ်ႈ မူၼ်ႈၸႂ်ၽႂ်မၼ်း ၵူႈၵေႃႉသေၵမ်း။ ၶေႃယွၼ်းသူး ပီမႂ်ႇသွၼ်းၼမ်ႉ 2025 ၸဝ်ႈသြႃႇဢႃႇသၢၼ်ႇ ဝဵင်းမိူင်းမိတ်ႈ။ သဵင်ႈၵႂႃႇပီၵဝ်ႇ ထိုင်ပီမႂ်ႇ ႁႂ်ႈၶိုၼ်ႈယႂ်ႇမၢၵ်ႈမီးသေၵမ်း။ ပီမႂ်ႇမင်ႇၵလႃႇ ၵူၼ်းၵမ်ႇၽႃႇ ႁႂ်ႈသႃႇယႃႇ မူၼ်ႈသိူဝ်းၵၼ်သေၵမ်း။ တႄႇပီမႂ်ႇၵႂႃႇ ၽေးၶဵၼ်ဝႃႇ ႁႂ်ႈယဵၼ်ၵႂႃႇ ၵူႈတီႈသေၵမ်း။ တေႃႇသဵင်ႈသုတ်းပီ သတ်းၵူၼ်းၽီ ႁႂ်ႈယူႇလီၵတ်းယဵၼ်ၵၼ်သေၵမ်း။ ၵုသူဝ်ႇဢုၵ်ႉၸႃႇ သိၼ်ထမ်းဝႃႇ ႁႂ်ႈလႆႈၵႂႃႇၵူႈၵေႃႉသေၵမ်း။ ၶေႃယွၼ်းသူးပီမႂ်ႇ ၸဝ်ႈၶူးသုၶမ်း တၢင်ႉယၢၼ်း။ ၵေႃႈ လုမ်ႉၵေႃႈ တေႃႇႁႂ်ႈမေႃၶိုၼ်းလုၵ်ႉ၊ တုၵ်ႉၵေႃႈ တေႃႇႁႂ်ႈမေႃယိုၼ်ႉၵၼ်ႈ၊ ၽၼ်ႈၵေႃႈ တေႃႇႁႂ်ႈမေႃႁူႉလၢႆး၊ ယၢႆးၵေႃႈ တေႃႇႁႂ်ႈႁူႉတီႈၶူမ်း၊ ၸူမ်းၵေႃႈ တေႃႇႁႂ်ႈမေႃယုမ်ႉၶူဝ်၊ ၵူဝ်ၵေႃႈ တေႃႇႁႂ်ႈႁူႉလွင်ႈတၢင်း၊ ဝၢင်းၵေႃႈ တေႃႇႁႂ်ႈႁူႉဢွင်ႈတီႈ၊ ၼီႈၵေႃႈ တေႃႇႁႂ်ႈႁူႉမေႃသၢႆႈ၊ ငၢႆႈၵေႃႈ တေႃႇႁႂ်ႈဝႆႉၼမ်ႉၼၵ်း၊ သၵ်းၵေႃႈ တေႃႇႁႂ်ႈႁူႉတီႈယမ်၊ ၵမ်ၵေႃႈ တေႃႇႁႂ်ႈၵမ်မၼ်ႈမၼ်ႈ၊ ပၼ်ႈၵေႃႈ တေႃႇႁႂ်ႈပၼ်ႈၵႅၼ်ႇၵႅၼ်ႇ၊ တႅၼ်ႇၵေႃႈ တေႃႇႁႂ်ႈတႅၼ်ႇႁႅင်းႁႅင်း၊ လႅင်းၵေႃႈ တေႃႇႁႂ်ႈလႅင်းလူင်ႉလူင်ႉ၊ ၵူင်ႉၵေႃႈ တေႃႇႁႂ်ႈၵူင်ႉလွႆးလွႆး၊ ငွႆးၵေႃႈ တေႃႇႁႂ်ႈငွႆးလပ်ႉလပ်ႉ၊ ၶပ်ႉၵေႃႈ တေႃႇႁႂ်ႈၶပ်ႉၽဵင်ႇၽဵင်ႇ၊ ၶဵင်ႇၵေႃႈ တေႃႇႁႂ်ႈၶဵင်ႇႁႅင်းၵမ်ႉ၊ ၸမ်ႉၵေႃႈ တေႃႇႁႂ်ႈႁူႉတၢင်းၸဵပ်း၊ ၵဵပ်းၵေႃႈ တေႃႇႁႂ်ႈၵဵပ်းတဵမ်ထူၼ်ႈ၊ မူၼ်ႈၵေႃႈ တေႃႇပေမူၼ်ႈလိုမ်းတူဝ်၊ ၶူဝ်ၵေႃႈ တေႃႇပေၶူဝ်လိုမ်းႁၢင်ႈ၊ ၽၢင်ၵေႃႈ တေႃႇႁႂ်ႈႁူႉႁႅင်းယမ်၊ တမ်ၵေႃႈ တေႃႇႁႂ်ႈတမ်ဢွၼ်ႇဢွၼ်ႇ၊ သွၼ်ႇၵေႃႈ တေႃႇႁႂ်ႈသွၼ်ႇဝူၼ်ႉလိုၵ်ႉ၊ ၶိုၵ်ႉၵေႃႈ တေႃႇႁႂ်ႈၶိုၵ်ႉၵိုင်ႇထိူၵ်ႈ၊ မိူၵ်ႈၵေႃႈ တေႃႇႁႂ်ႈမိူၵ်ႈလွင်ႈလီ၊ ၵဵၵ်ႈၵေႃႈ တေႃႇႁႂ်ႈၵဵၵ်ႈလွင်ႈလီ၊ လိူၵ်ႈၵေႃႈ တေႃႇႁႂ်ႈလိူၵ်ႈလွင်ႈလီ၊ ထိူၵ်ႈၵေႃႈ တေႃႇႁႂ်ႈထိူၵ်ႈလွင်ႈလီ၊ တိုၵ်ႈၵေႃႈ တေႃႇႁႂ်ႈတိုၵ်ႈလွင်ႈလီ။ ဢၼ်လႂ်သေဢမ်ႇဝႃႈ ၵမ်းလိုၼ်းမႃး မၼ်းယဝ်ႉတီႈလွင်ႈလီၵူၺ်းၵူၺ်းယဝ်ႉ။ ပိုၼ်းမႁႃႇသၢင်းၵျၢၼ်ႇထႅင်ႈႁူဝ်ၼိုင်ႈ။ မီးပိုၼ်းဢုပ်ႇၶႆႈၼႄၵၼ်မႃး ပၢၼ်သိုပ်ႇပၢၼ် မိူဝ်ႈၵွၼ်ႇပူၼ်ႉမႃး ၸဵမ်မိူဝ်ႈၽြႃးပဵၼ်ၸဝ်ႈၵေႃးတမႁဝ်း ဢမ်ႇပႆႇပေႃႇ။ မိူဝ်ႈပၢၼ်ၼၼ်ႉ ၵွပ်ႈဢမ်ႇမီးသႃႇသၼႃႇၽြႃးပဵၼ်ၸဝ်ႈလႄႈ ၵူၼ်းတင်းလၢႆၶဝ် ဢွၼ်ၵၼ်ယုမ်ႇယမ်ၼပ်ႉထိုဝ် ၶုၼ်ၽီၶုၼ်သၢင်ၵူၺ်း။ မီးမူႇဝၢၼ်ႈၵူၼ်းဢွၼ်ႇတီႈၼိုင်ႈ၊ ၼႂ်းမူႇဝၢၼ်ႈၼၼ်ႉ မီးႁိူၼ်းသထေးလင်ၼိုင်ႈ။ သထေးႁိူၼ်းၼႆႉ ဢမ်ႇမီးလုၵ်ႈလၢင်းၵၢင်တဝ်ႇသေၵေႃႉ၊ သမ်ႉယူႇႁိမ်းၸမ်ၵၼ် တင်းႁိူၼ်းၵူၼ်းဢၼ်ႁုင်လဝ်ႈလႄႈ။ တီႈၵူၼ်းႁိူၼ်းႁုင်လဝ်ႈၼၼ်ႉ သမ်ႉမီးလုၵ်ႈၸၢႆးဢွၼ်ႇသွင်ၵေႃႉ။ လုၵ်ႈၸၢႆးလုင်းၶီႈမဝ်းၼၼ်ႉ သမ်ႉၵႆႉၵႆႉမိူဝ်းလၵ်ႉၵိၼ် မၢၵ်ႇမႆႉမၢၵ်ႇတွၵ်ႇ တီႈၼႂ်းဝၢင်းႁိူၼ်းလုင်းသထေးၼၼ်ႉထႅင်ႈလႄႈ ၶိင်သထေးၵေႃႈ ၸင်ႇၵႂႃႇလၢတ်ႈထိုင်တီႈဢူႈၶဝ် လုင်းၶီႈမဝ်းၼၼ်ႉ။ ၵမ်းၼၼ်ႉ လုင်းၶီႈမဝ်းၼၼ်ႉ ၸင်ႇဝႃႈတီႈႁင်းသထေး၊ ၸဝ်ႈသထေးလူင်ႁဝ်း တေၶႅၼ်ႁဵတ်းသင် ၵွမ်ႉၵႃႈလုၵ်ႈဢွၼ်ႇမိူဝ်းလၵ်ႉၵိၼ် ဢိတ်းဢွတ်းဢွၼ်ႇၼိုင်ႈၵူၺ်း။ တေႃႈၼင်ႇလုၵ်ႈလၢၼ်လုင်းသထေးႁဝ်းၵေႃႈ ဢမ်ႇမီးသေၵေႃႉ တေၵဵပ်းဝႆႉလဵင်ႉၽႂ်။ တူၺ်းၶႃႈၼႆႉလူး သမ်ႉဝႃႈၶႃႈၽၢၼ် ၶႃႈၵေႃႈမီးလုၵ်ႈမီးလၢၼ်။ လုၵ်ႈၸၢႆးၶႃႈၵေႃႉလႂ်ၵေႃႈ ၼိူဝ်ႉၼင်လိူင်မိူၼ်ၼင်ႇၶမ်း ဢမ်ႇမိူၼ်ၼင်ႇၶိင်းသထေးႁဝ်းလူင် မီးငိုၼ်းမီးၶမ်းတင်းၼမ်ယူႇ။ ၵူၺ်းၵႃႈ သမ်ႉဢမ်ႇမီးလုၵ်ႈလၢင်းသေၵေႃႉ ၸိူင်ႉၼင်ႇၶႃႈၼႆႉ။ ၶူဝ်းၶွင်ငိုၼ်းၶမ်းၼၼ်ႉ ပေႃးတၢႆမႃးၵေႃႈ ဢဝ်ၵႂႃႇၸွမ်းဢမ်ႇလႆႈၶႃႈလူင်။ ၵွပ်ႈၼၼ်လႄႈ လႆႈဝႃႈၵဝ်ၶႃႈၼႆႉ ၵုသူဝ်ႇၵၢမ်ႇလီလိူဝ် ၸဝ်ႈသထေးလူင်ႁဝ်းတႄႉတႄႉ။ သထေးၵေႃႈ ပေႃးလႆႈငိၼ်းၵႂၢမ်းၶီႈလဝ်ႈလၢတ်ႈမႃးၼင်ႇၼႆယဝ်ႉၵေႃႈ မိူၼ်ႁၢင်ႈငိၼ်းဢၢႆဝႆႉလႄႈ ဝၢႆးၼၼ်ႉမႃး သထေးလူင်ၵေႃႈ ၸင်ႇႁွင်ႉဢဝ်ၼၢႆးသထေးလႄႈ ၵူၼ်းၸႂ်ႉၼႂ်းႁိူၼ်းတင်းမူတ်း ႁႅၼ်းလူႇႁႅၼ်းတၢၼ်းသေ တိူင်ႇၵၢဝ်ႇယွၼ်းသူး တမ်ႈတီႈၶုၼ်လိူၼ်ၶုၼ်ဝၼ်း ႁႂ်ႈမီးလုၵ်ႈမီးလၢင်း လၢႆပွၵ်ႈလၢႆၵမ်းယူႇ။ ၵူၺ်းၵႃႈဝႃႈ ၶၢဝ်းယၢမ်းပူၼ်ႉမႃး 3 ပီၵေႃႈ ၶိင်းသထေးၼၢႆးသထေးႁိူၼ်းၼၼ်ႉ ဢမ်ႇပႆႇမီးလုၵ်ႈလၢင်းသေၵေႃႉလႃးလႃး။ ႁိုင်မႃးထႅင်ႈပီၼိုင်ႈ သထေးလူင်လႄႈၼၢင်းမေးမၼ်း ၸင်ႇႁႅၼ်းဢဝ်ဢေႃးၸႃႇဢႃႇႁႃႇရ မၢၵ်ႇမႆႉမၢၵ်ႇတွၵ်ႇ ၶဝ်ႈမုၼ်းၶဝ်ႈပွင်း ၵူႈပိူင်ပိူင်သေ ၵႂႃႇသၢၵ်ႈတီႈတူၼ်ႈမႆႉႁႆးလူင် ဢၼ်မီးႁိမ်းၽင်ႇၼမ်ႉတီႈၼိုင်ႈသေ တိၵ်ႉထၢၼ်ႇယွၼ်းသူးတိူင်ႇၵၢဝ်ႇ ႁႂ်ႈမီးလုၵ်ႈလၢင်းထႅင်ႈ။ တီႈတူၼ်ႈမႆႉႁႆးလူင်ၼၼ်ႉ သမ်ႉမီးၶုၼ်ၽီၸၼ်ႉသုင်တူၼ်ၼိုင်ႈ ယူႇသဝ်းဝႆႉလႄႈ ၶုၼ်ၽီတီႈတူၼ်ႈမႆႉႁႆးၼၼ်ႉ လႆႈငိၼ်းၵႂၢမ်းယွၼ်းသူးတိူင်ႇၵၢဝ်ႇ ယွၼ်းဢဝ်လုၵ်ႈလၢင်းလႄႈ ၶုၼ်ၽီၸင်ႇၼႅတ်ႈၶိုၼ်းမိူဝ်းတၢင်ႇလဝ်ႈ တီႈၶုၼ်ၽီလူင်ၶုၼ်ဢိၼ်း တီႈမိူင်းသၢင်ပုၼ်ႉၼၼ်ႉယူႇ။ ပေႃးဝႃႈၸဝ်ႈၶုၼ်ဢိၼ်း လႆႈငိၼ်းၶေႃႈၵႂၢမ်းၶုၼ်ၽီတၢင်ႇလဝ်ႈ လၢတ်ႈၼႄမႃးၼင်ႇၼၼ်ယဝ်ႉ ၶုၼ်ဢိၼ်းၸင်ႇသင်ႇႁႂ်ႈၶုၼ်ၽီတူၼ်ၼိုင်ႈ ႁႂ်ႈလူင်းမိူဝ်းၵိူတ်ႇတီႈႁိူၼ်းသထေး သွင်ၵေႃႉၽူဝ်မေးၼၼ်ႉယူႇ။ ဢမ်ႇႁိုင်ဢမ်ႇၼၢၼ်း ၼၢႆးသထေးၵေႃႈမၢၼ်ႇမႃး ၸပ်းပတိသၼ်ႇထေႇႁိုင်မႃး လႆႈ 9 လိူၼ် 10 လိူၼ် ၼၢႆးသထေးၵေႃႈၵိူတ်ႇလုၵ်ႈမႃး ပဵၼ်ၵူၼ်းၸၢႆးဢွၼ်ႇၵေႃႉၼိုင်ႈ။ ၶိင်းသထေးၵေႃႈ ၸူမ်းၸူမ်းသိူဝ်းသိူဝ်းသေ တၢင်ႇပၼ်ၸိုဝ်ႈလုၵ်ႈၸၢႆးမၼ်းဝႃႈ ထမ်ႇမပၢၼ်ၵုမၢၼ်။ ဝၢႆးသေမီးလုၵ်ႈၸၢႆးမႃးၼၼ်ႉ ႁဵတ်းပၼ်ႁေႃလူင်လင်ၼိုင်ႈ ပုၼ်ႈတႃႇလုၵ်ႈၸၢႆးၶဝ်ယူႇသဝ်း။ မိူဝ်ႈလုၵ်ႈၸၢႆးဢွၼ်ႇၶဝ် ယႂ်ႇမႃးၵႃႈသုင်မႃး သမ်ႉပဵၼ်ၵူၼ်းလႅတ်းသႅဝ်း ၵူၼ်းမီးပိင်ႇၺႃႇၺၢၼ်ႇ လၵ်းလႅမ်သႅမ်ၵႃႈလီသေ သမ်ႉပၢႆႁူႉၵႂၢမ်းၼူၵ်ႉၵႂၢမ်းၼူထႅင်ႈၵွၼ်ႇ။ ဝၢႆးသေမၼ်းၸၢႆးယႂ်ႇမႃး ပဵၼ်တီႈၵူၼ်းတင်းၼမ် ယုမ်ႇယမ်တီႈၼိူဝ်မၼ်းၸၢႆးတႄႉတႄႉ။ ၵွပ်ႈဝႃႈပၢၼ်ၼၼ်ႉၼႆႉ ၵွပ်ႈဢမ်ႇမီးသႃႇသၼႃႇၽြႃးပဵၼ်ၸဝ်ႈလႄႈ ၵူၼ်းတင်းၼမ်ၸမ်ၵႆၶဝ် ဢွၼ်ၵၼ်ၼပ်ႉယမ်ၶုၼ်ၽီၶုၼ်သၢင်သေ မီးလွင်ႈယၢပ်ႇၽိုတ်ႇၸိူင်ႉႁိုဝ်ၼႆၵေႃႈ ၶဝ်ဢွၼ်ၵၼ်ၵႂႃႇတိူင်ႇၵၢဝ်ႇယွၼ်းသူးဢဝ် တီႈၶုၼ်ၽီၶုၼ်သၢင်ၼၼ်ႉၵူၺ်းၵူၺ်း။ ဝၢႆးသေလုၵ်ႈၸၢႆးသထေးၵေႃႉယႂ်ႇၶိုၼ်ႈမႃးယဝ်ႉၼၼ်ႉ မၼ်းၸၢႆးသမ်ႉပဵၼ်ၵူၼ်းဢၼ်ႁူႉၵူႈလွင်ႈလႄႈ ပဵၼ်တီႈပိုင်ႈဢိင်ၵူၼ်းတင်းၼမ် ၼပ်ႉယမ်တႃႇသေႇ။ ဢမ်ႇဝႃႈၵူၼ်းၵေႃႉလႂ် ၽႂ်မီးလွင်ႈယၢပ်ႇၽိုတ်ႇၸိူင်ႉႁိုဝ်ၵေႃႈ ဢွၼ်ၵၼ်မိူဝ်းႁႃပိုင်ႈဢိင် တီႈလုၵ်ႈၸၢႆးသထေး ဢမ်ႇထၢတ်ႇဢမ်ႇဝၢႆးသေပွၵ်ႈ။ မိူဝ်ႈၵူၼ်းတင်းၼမ်ၶဝ် မီးတီႈပိုင်ႈဢိင်ၼၼ်ႉၵေႃႈ ၶဝ်ဢမ်ႇၵႂႃႇပိုင်ႈဢိင် ၶုၼ်ၽီၶုၼ်သၢင်ထႅင်ႈယဝ်ႉလႄႈ ၽွင်းယၢမ်းၼၼ်ႉ ၶုၼ်ၽီလူင် ဢၼ်မီးၽုင်းတၼ်းၶူဝ်းယႂ်ႇ ၸဝ်ႈၼိုင်ႈၼၼ်ႉ ထၢင်ႇထိူမ်ဝႃႈ ႁဵတ်းသင်မိူဝ်ႈလဵဝ်ၼႆႉ ၵူၼ်းမိူင်းၶူင်းၵၢင်ၶဝ် ဢမ်ႇသူးတိူင်ႇၵၢဝ်ႇယွၼ်းသူးသင်တီႈႁဝ်းထႅင်ႈ။ ၼႂ်းမိူင်းၶူင်းၵၢင်ၼၼ်ႉ မၼ်းမီးသင်လီၼႆသေ ၶုၼ်ၽီလူင်ၼၼ်ႉ ၸင်ႇမုင်ႈတူၺ်းလူင်းၼႂ်းၶူင်းၵူၼ်းယူႇ။ ၵမ်းၼၼ်ႉ လႆႈႁၼ်ဝႃႈ ဢၼ်ၵူၼ်းမိူင်းၶူင်းၵၢင်ၶဝ် ဢမ်ႇတိူင်ႇၵၢဝ်ႇယွၼ်းသူးတီႈၶုၼ်ၽီၶဝ်ယဝ်ႉၼႆႉ ပဵၼ်ယွၼ်ႉၵူၼ်းတင်းၼမ်ၶဝ် ဢွၼ်ၵၼ်ယုမ်ႇယမ် ၵူၼ်းၸၢႆးဢွၼ်ႇၵေႃႉၼိုင်ႈၼႆယူႇ။ ၶုၼ်ၽီလူင်ၼၼ်ႉၵေႃႈ မိူၼ်ႁၢင်ႈဢမ်ႇႁၢၼ်ႉၸႂ်မၼ်းသေ လူင်းမႃးၸူးတီႈမၼ်းၸၢႆး မႃးတႃႉၵႂၢမ်းထၢမ်သၢမ်ၶေႃႈ။ ၼႂ်းၼင်ႇၵႂၢမ်းတႃႉၵႂၢမ်းသၢမ်ၶေႃႈၼၼ်ႉ ၼိုင်ႈ ယၢမ်းၼႂ်ၸဝ်ႉ ၽုင်းၵူၼ်းမီးတီႈလႂ်။ သွင် ယၢမ်းဝၼ်းတဵင်ႈ ၽုင်းၵူၼ်းမီးတီႈလႂ်။ သၢမ် ယၢမ်းၵၢင်ၶမ်ႈ ၽုင်းၵူၼ်းမီးတီႈလႂ်။ ၼႂ်းၼင်ႇၵႂၢမ်းတႃႉသၢမ်ၶေႃႈၼႆႉ တေလႆႈတွပ်ႇပၼ် ၼႂ်းၶၢဝ်းတၢင်း 7 ဝၼ်း။ သင်ၸိူဝ်ႉဝႃႈ မၼ်းၸၢႆးတွပ်ႇလႆႈ ၼႂ်းၶၢဝ်းတၢင်း 7 ဝၼ်း ပေႃးၼႆၸိုင် ၶုၼ်ၽီလူင် တေၶၢမ်ႇယွမ်းတႅပ်းၶေႃးတူဝ်ၸဝ်ႈၵဝ်ႇပႅတ်ႈ။ သင်ဝႃႈ မၼ်းၸၢႆးဢမ်ႇတွပ်ႇၵႄႈလႆႈ ၼႂ်းၶၢဝ်းတၢင်း 7 ဝၼ်းၼႆတႄႉ မၼ်းၸၢႆးတေလႆႈထုၵ်ႇတႅပ်းၶေႃး ဝႃႈၼင်ႇၼႆၵႂႃႇယူႇ။ ပေႃးဝႃႈ တင်းသွင်ၽၢႆႇ တူၵ်းလူင်းလႆႈၸႂ်ၵၼ်ယဝ်ႉ ၶုၼ်ၽီလူင်ၼၼ်ႉၵေႃႈ ပွၵ်ႈမိူဝ်းၶိုၼ်းမိူင်းၽီသေ မၼ်းၸၢႆးၵေႃႈ ႁႅၼ်းဢဝ်ႁေႃႇၶဝ်ႈမၼ်းသေ ဢွၵ်ႇၶၢဝ်းတၢင်း ၶၢမ်ႈၼမ်ႉ ၶဝ်ႈႁူၺ်ႈၶဝ်ႈလွႆ ၵႂႃႇသွၵ်ႈႁႃၵႂၢမ်းတွပ်ႇ ဢၼ်ၶုၼ်ၽီထၢမ်ၼၼ်ႉ ဢမ်ႇလိုဝ်ႈဢမ်ႇသဝ်း။ ၶၢဝ်းတၢင်းႁိုင်မႃး 6 ဝၼ်းယဝ်ႉၵေႃႈ ဢမ်ႇပႃးလႆႈၶေႃႈတွပ်ႇဢီႈသင်။ မၼ်းၸၢႆးၸင်ႇဝူၼ်ႉဝႃႈ ပေႃးမိူဝ်ႈၽုၵ်ႈ ၵႂႃႇႁႃၵႂၢမ်းတွပ်ႇဢမ်ႇလႆႈၼႆတႄႉ မိူဝ်ႈၽုၵ်ႈပဵၼ်ဝၼ်းတၢႆၵဝ်ယဝ်ႉဢေႃႈ။ မၼ်းၸၢႆးလတ်းၶၢမ်ႈမႄႈၼမ်ႉဢွၼ်ႇမႄႈၼိုင်ႈသေ ပွၵ်ႈသၢႆႇဝၢႆႇၶိုၼ်းတီႈႁိူၼ်း။ ၽွင်းမိူဝ်ႈမၼ်းၸၢႆးလတ်းၶၢမ်ႈမႄႈၼမ်ႉပူၼ်ႉယဝ်ႉယဝ်ႉၼၼ်ႉ မၼ်းၸၢႆးႁိူဝ်ႉဢူၼ်ႈဝႆႉလႄႈ ၸင်ႇၵႂႃႇၼင်ႈလိုဝ်ႈတီႈငဝ်ႈမႆႉတူၼ်ႈၼိုင်ႈသေ ၼိူဝ်တူၼ်ႈမႆႉၼၼ်ႉသမ်ႉ မီးႁင်းၼူၵ်ႉဝႆႉလႄႈ ၽွင်းမိူဝ်ႈမၼ်းၸၢႆးၼင်ႈလိုဝ်ႈယူႇ ဢမ်ႇပေႃးပႆႇပႃးႁိုင်သင်ၼၼ်ႉ မၼ်းၸၢႆးလႆႈငိၼ်းသဵင်ၼူၵ်ႉသွင်တူဝ်ၽူဝ်မေး ဢုပ်ႇၵၼ်။ ၼူၵ်ႉတူဝ်မေးၼၼ်ႉ ၸင်ႇထၢမ်တီႈၼူၵ်ႉတူဝ်ပေႃႈဝႃႈ မိူဝ်ႈၽုၵ်ႈၼႆႉ ႁဝ်းတေလႆႈၵႂႃႇႁႃယိူဝ်ႇတၢင်းလႂ်ၼေႃႈ ၼႆယူႇ။ ၼူၵ်ႉတူဝ်ပေႃႈ ဢၼ်ပဵၼ်ၽူဝ်ၼၼ်ႉ ၸင်ႇတွပ်ႇဝႃႈ မိူဝ်ႈၽုၵ်ႈၼႆၵေႃႈ ၸေႉ 7 ဝၼ်းယဝ်ႉ ဢၼ်ၶုၼ်ၽီလူင် လုၵ်ႉတီႈမိူင်းၽီသေလႄႈ မႃးတႃႉမၼ်းၸၢႆးဢွၼ်ႇ ဝႆႉႁႂ်ႈတွပ်ႇပၼ်ၵႂၢမ်းသၢမ်ၶေႃႈ။ ပေႃးၸေႉ 7 ဝၼ်းယဝ်ႉ မၼ်းၸၢႆးဢမ်ႇတွပ်ႇလႆႈၼႆတႄႉ မၼ်းၸၢႆးတေလႆႈၺႃးထုၵ်ႇတႅပ်းၶေႃး ဢမ်ႇမၢၼ်ႇဢမ်ႇႁၢင်ႉယဝ်ႉ။ ႁဝ်းသွင်ၵေႃႉ ပႂ်ႉၵိၼ်ၼိူဝ်ႉၵူၼ်းတီႈၼႆႈဢဝ်ၵႂႃႇ။ ၼူၵ်ႉတူဝ်မေးၼၼ်ႉ ၸင်ႇၶိုၼ်းထၢမ်တီႈၽူဝ်ၼူၵ်ႉၼၼ်ႉဝႃႈ ၸွင်ႇသူသမ်ႉႁူႉၵႂၢမ်းတွပ်ႇမၼ်းႁႃႉၼႆ။ ၼူၵ်ႉတူဝ်ၽူဝ်ၼၼ်ႉ ၸင်ႇတွပ်ႇဝႃႈ ႁူႉဢေႃႈ ဝႃႈၼႆၵႂႃႇ။ ၼူၵ်ႉၵေႃႉပဵၼ်ၽူဝ်ၼၼ်ႉ ၸင်ႇလၢတ်ႈၼႄၼူၵ်ႉမေးမၼ်းဝႃႈ ၵႂၢမ်းတႃႉဢၼ်ၶုၼ်ၽီလူင် လႆႈပၼ်ဝႆႉတီႈၸၢႆးဢွၼ်ႇၵေႃႉၼၼ်ႉ ႁႂ်ႈတွပ်ႇပၼ်ၼႂ်းၶၢဝ်းတၢင်း 7 ဝၼ်းၼၼ်ႉတႄႉ ၼိုင်ႈ ယၢမ်းၼႂ်ၸဝ်ႉ ၽုင်းၵူၼ်းမီးတီႈလႂ်။ သွင် ယၢမ်းဝၼ်းတဵင်ႈ ၽုင်းၵူၼ်းမီးတီႈလႂ်။ သၢမ် ယၢမ်းတၢမ်းၶမ်ႈ ၽုင်းၵူၼ်းမီးတီႈလႂ်။ ၵႂၢမ်းတွပ်ႇမၼ်းတႄႉ ၼိုင်ႈ ယၢမ်းႁူဝ်ၼႂ်ၸဝ်ႉ ၽုင်းၵူၼ်းတင်းသဵင်ႈ မီးတီႈၼႃႈၽၢၵ်ႇ ၵွပ်ႈၼၼ် ၵူၼ်းတင်းလၢႆၶဝ် ၸင်ႇလုၵ်ႉမႃးသုၵ်ႈၼႃႈ။ သွင် ယၢမ်းၵၢင်ဝၼ်းတဵင်ႈ ၽုင်းၵူၼ်းမီးတီႈၼႃႈဢူၵ်းႁူဝ်ၸႂ် ၵွပ်ႈၼၼ်လႄႈ ၵူၼ်းၶဝ် ၸင်ႇဢဝ်ၼမ်ႉလုၵ်ႈၸွမ်းဢူၵ်း။ သၢမ် ယၢမ်းၶမ်ႈ ၽုင်းၵူၼ်းမီးတီႈတိၼ် ၵွပ်ႈၼႆလႄႈ ၵူၼ်းၶဝ်ၼႆႉ ပေႃးတေၶဝ်ႈၼွၼ်းၼႆ ၶဝ်တေသုၵ်ႈတိၼ်သေ ၸင်ႇၵွႆႈၼွၼ်း။ ၼႆႉပဵၼ်ၶေႃႈတွပ်ႇ ဢၼ်ၶုၼ်ၽီလူင်ထၢမ်ၼၼ်ႉယဝ်ႉ။ ၵူၼ်းထဝ်ႈမိူဝ်ႈၵွၼ်ႇၶဝ်ဝႃႈ ၼၢင်းယိင်းၶဝ်ၼႆႉ ၶၢဝ်းယၢမ်းၵၢင်ၶမ်ႈၼႆႉ ၽုင်းၼၢင်းယိင်းၶဝ် တေမီးတီႈသဵၼ်ႈၶူၼ်ႁူဝ် ၵွပ်ႈၼၼ်လႄႈ ၼၢင်းယိင်းၼႆႉ ပေႃးတေၶဝ်ႈၼွၼ်းၼႆ ၶဝ်တေဝီႁူဝ်သေ ၸင်ႇၵွႆႈၼွၼ်း။ ၼၢင်းယိင်းၸိူဝ်းမီးၸဝ်ႈၽူဝ်သမ်ႉ မိူဝ်ႈတေၼွၼ်းၼၼ်ႉ ၶဝ်တေဢဝ်ပၢႆသဵၼ်ႈၶူၼ်ႁူဝ်ၶဝ်ၼၼ်ႉ ၸဵတ်ႉပၼ်တီႈၽႃႇတိၼ်ၸဝ်ႈၽူဝ်သေ ၸင်ႇၵွႆႈၼွၼ်း။ ၵူၺ်းၵႃႈဝႃႈ ၵူၼ်းၵၢပ်ႈပၢၼ်မိူဝ်ႈလဵဝ်ၼႆႉတႄႉ ဢမ်ႇႁၼ်ႁဵတ်းၸိူင်ႉၼႆယဝ်ႉ။ မၼ်းၸၢႆးၵေႃႈ ပေႃးလႆႈငိၼ်းၼူၵ်ႉသွင်တူဝ်ၽူဝ်မေး ဢုပ်ႇၵၼ်ၼင်ႇၼၼ်ယဝ်ႉ မၼ်းၸၢႆးၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းသေ ၼႅတ်ႈတွင်းမၢႆဝႆႉၵိုမ်းၵိုမ်း ႁိပ်ႈၼႅတ်ႈပွၵ်ႈမိူဝ်းၶိုၼ်းတီႈႁိူၼ်းမၼ်းၸၢႆးယူႇ။ ပေႃးထိုင်မႃး 7 ဝၼ်းယဝ်ႉ ၶုၼ်ၽီလူင်ၼၼ်ႉၵေႃႈ မႃးၸွမ်းဢၼ်ၼင်ႇလႆႈလၢတ်ႈၵၼ်ဝႆႉၼၼ်ႉ ထၢမ်ၶိုၼ်းၵႂၢမ်းထၢမ်သၢမ်ၶေႃႈသေ ႁႂ်ႈမၼ်းၸၢႆးတွပ်ႇပၼ်ယူႇ။ မၼ်းၸၢႆးၵေႃႈ ဢၼ်လႆႈငိၼ်းမႃးတီႈတူဝ်ၼူၵ်ႉသွင်တူဝ်ၽူဝ်မေးၼၼ်ႉ ဢုပ်ႇၵၼ်ၼၼ်ႉသေ တွပ်ႇၵႄႈၵႂၢမ်းဢၼ်ၶုၼ်ၽီလူင်ထၢမ်ဝႆႉၼၼ်ႉ ပဵၼ်ဢၼ်ထုၵ်ႇမႅၼ်ႈၵူႈၶေႃႈလႄႈ ၶုၼ်ၽီလူင် ၸင်ႇယွမ်းတႅပ်းၶေႃးၸဝ်ႈၵဝ်ႇ ၸွမ်းၼင်ႇလႆႈလၢတ်ႈၵၼ်ဝႆႉၼၼ်ႉ။ ၵွပ်ႈပိူဝ်ႈၶုၼ်ၽီလူင်ၼႆႉ ပဵၼ်ၶုၼ်ၽီ ဢၼ်မီးဢူႈမုၼ်ၽုင်းတၼ်းၶူဝ်းယႂ်ႇလႄႈ ႁူဝ်မၼ်းၸဝ်ႈၼၼ်ႉ ပေႃးဝႃႈတႅပ်းၶၢတ်ႇယဝ်ႉ ဢဝ်ပႅတ်ႈလူင်းၼႂ်းၼမ်ႉၼႆၵေႃႈ ၼမ်ႉတေႁႅင်ႈ၊ ဢဝ်ပႅတ်ႈဝႆႉၼိူဝ်ၼင်လိၼ်မိူင်းၵေႃႈ တေႁဵတ်းႁႂ်ႈပဵၼ်ၽိုၼ်းပဵၼ်ၾႆး၊ ဢဝ်ဝႆႉတီႈၼိူဝ်လူမ်းၼႆၵေႃႈ တေႁဵတ်းႁႂ်ႈလိူတ်ႇမႆႈၼႆလႄႈ မိူဝ်ႈၽွင်းယၢမ်းၼၼ်ႉ သမ်ႉတူၵ်းမႅၼ်ႈလိူၼ်ႁႃႈ မိူဝ်ႈမၼ်းၸဝ်ႈတေတႅပ်းၶေႃးၼၼ်ႉ မၼ်းၸင်ႇႁွင်ႉဢဝ် လုၵ်ႈယိင်းမၼ်းၸဝ်ႈၸဵတ်းၵေႃႉ မႃးပႂ်ႉလူလွမ်လုမ်းလႃး ၵွၵ်းႁူဝ်မၼ်းၸဝ်ႈယူႇ။ ပေႃးဝႃႈၶုၼ်ၽီလူင် ထုၵ်ႇတႅပ်းၶေႃးယဝ်ႉ လုၵ်ႈယိင်းမၼ်းၸဝ်ႈၸဵတ်းၼၢင်း ၸင်ႇဢွၼ်ၵၼ် ဢဝ်ၼမ်ႉသုၵ်ႈလၢင်ႉႁူဝ်မၼ်းၸဝ်ႈသေ လုၵ်ႈယိင်းမၼ်းၸဝ်ႈၸဵတ်းၼၢင်း ၸင်ႇပၼ်ႇပုတ်ႈၵၼ် ဢုမ်ႈႁွပ်ႇဝႆႉ ႁူဝ်ၸဝ်ႈပေႃႈၶဝ် 1 ပီလႂ်ၼိုင်ႈၵေႃႉ ၼႆယဝ်ႉ။ ၸိုဝ်ႈလုၵ်ႈယိင်းၶုၼ်ၽီလူင်ၸဵတ်းၼၢင်းၼၼ်ႉ ၼိုင်ႈ ၼၢင်းထုင်းသတေဝီ၊ သွင် ၼၢင်းရၵုတေဝီ၊ သၢမ် ၼၢင်းၶူဝ်ရတေဝီ၊ သီႇ ၼၢင်းၵိရိၼီတေဝီ၊ ႁႃႈ ၼၢင်းမုၼ်ၶတေဝီ၊ ႁူၵ်း ၼၢင်းၵိမိထႃႇတေႇဝီႇ၊ ၸဵတ်း ၼၢင်းမႁေႃႇထွၼ်တေႇဝီႇ။ လွင်ႈဢၼ်ၼၢင်းၸဵတ်းၼၢင်းပၼ်ႇပုတ်ႈၵၼ် ဢဝ်ပုၼ်ႈၽွၼ်းလုမ်းလႃးတူၺ်းထိုင် ၵွၵ်းႁူဝ်ၵေႃႉပဵၼ်ဢူႈၶဝ်ၼၼ်ႉ တႄႇၸႃႉမိူဝ်ႈလိူၼ်ႁႃႈလႄႈ ပေႃးထိုင်မႃးလိူၼ်ႁႃႈၼႆ ၼၢင်းၵေႃႉဢၼ်ဢဝ်ပုၼ်ႈၽွၼ်းလုမ်းလႃးမႃး ၶၢဝ်းတၢင်း 1 ပီတဵမ်ယဝ်ႉၼၼ်ႉ ၶိုၼ်းယိုၼ်ႈဢၢပ်ႈပၼ်ထႅင်ႈၼၢင်းၼိုင်ႈ။ ဢဝ်ပုၼ်ႈၽွၼ်းလုမ်းလႃးသိုပ်ႇၵႂႃႇထႅင်ႈ 1 ပီလႄႈ ပီမႂ်ႇၵေႃႈ တေပုၼ်ႈလၢႆႈၶၢႆႉၸူးပီမႂ်ႇ။ ၼႂ်းဝၼ်းဢၼ်ၶဝ်ၸဵတ်းၼၢင်း ပိၼ်ႇလၢႆႈၵၼ်ဢဝ်ပုၼ်ႈၽွၼ်းလုမ်းလႃးတူၺ်းထိုင် ၵွၵ်းႁူဝ်သၢင်းၵျၢၼ်ႇၼၼ်ႉ ပဵၼ်ဝၼ်းပီမႂ်ႇၼႆယဝ်ႉ။ လွင်ႈပီမႂ်ႇ ၶၢႆႉလၢႆႈပဵၼ်ပီမႂ်ႇ။ ၼိုင်ႈ ဝၼ်းဢၼ် ၼၢင်းၵေႃႉဢၼ်ဢဝ်ပုၼ်ႈၽွၼ်းလုမ်းလႃး ႁူဝ်ၶုၼ်ၽီလူင် ၸမ်ၸီႉ 1 ပီယဝ်ႉၼၼ်ႉ တိုၵ်ႉပဵၼ်ပီၵဝ်ႇယူႇ။ ဝၼ်းဢၼ်ၼၢင်းၵေႃႉဢၼ်ဢဝ်ပုၼ်ႈၽွၼ်း ဢဝ်ႁူဝ်ၶုၼ်ၽီလူင်လူင်းမႃး တႃႇမႃးယိုၼ်ႈဢၢပ်ႈပၼ် ၼၢင်းၵေႃႉဢၼ်တူၵ်းပုၼ်ႈၽွၼ်း သိုပ်ႇၵႂႃႇၼၼ်ႉ ႁွင်ႉဝႃႈ ဝၼ်းသၢင်းၵျၢၼ်ႇတူၵ်း။ ၵွပ်ႈၼႆလႄႈ ၵူၼ်းမိူင်းႁဝ်းၶဝ် တေႁႅၼ်းဢဝ်ဢွမ်မွၵ်ႇလႄႈ ၼမ်ႉၵတ်းၼမ်ႉယဵၼ် မၢၵ်ႇမႆႉမၢၵ်ႇတွၵ်ႇသေ ပႂ်ႉႁပ်ႉသၢင်းၵျၢၼ်ႇ ၵူႈႁေႃၵူႈႁိူၼ်းယူႇ။ ဝၼ်းသၢင်းၵျၢၼ်ႇတူၵ်းယဝ်ႉ ၼိုင်ႈဝၼ်းၼၼ်ႉ ႁွင်ႉဝႃႈဝၼ်းၼဝ်ႈ။ ပဵၼ်ဝၼ်းဢၼ်ၼၢင်းၵေႃႉဢၼ်တေဢဝ်ပုၼ်ႈၽွၼ်းသိုပ်ႇလုမ်းလႃးၵႂႃႇၼၼ်ႉ သုၵ်ႈလၢင်ႉႁူဝ်ၶုၼ်ၽီလူင်ၼႆလႄႈ ၸင်ႇႁွင်ႉဝႃႈဝၼ်းၼဝ်ႈ။ ဝၢႆးသၢင်းၵျၢၼ်ႇတူၵ်းယဝ်ႉ 2 ဝၼ်းၼၼ်ႉ ႁွင်ႉဝႃႈဝၼ်းၵျၢပ်ႈ။ ပဵၼ်ဝၼ်းဢၼ် ၼၢင်းၵေႃႉဢၼ်တေဢဝ်ပုၼ်ႈၽွၼ်းလုမ်းလႃးၵႂႃႇၼၼ်ႉ ႁၢင်ႈႁႅၼ်းတႃႇဢဝ်ႁူဝ်ၶုၼ်ၽီလူင် မိူဝ်းလုမ်းလႃးဝႆႉတီႈမိူင်းသၢင်း။ ဝၢႆးသၢင်းၵျၢၼ်ႇတူၵ်းယဝ်ႉ 3 ဝၼ်း ပဵၼ်ဝၼ်းသၢင်းၵျၢၼ်ႇၶိုၼ်ႈလႄႈ ၸင်ႇႁွင်ႉဝႃႈဝၼ်းသၢင်းၵျၢၼ်ႇၶိုၼ်ႈ။ ၵွပ်ႈပိူဝ်ႈၼၢင်းၵေႃႉဢၼ်တူၵ်းပုၼ်ႈၽွၼ်းလုမ်းလႃးႁူဝ်ၶုၼ်ၽီလူင်ၼၼ်ႉ လႆႈဢဝ်မိူဝ်းဝႆႉလုမ်းလႃး တီႈၼိူဝ်မိူင်းသၢင်းယဝ်ႉလႄႈ ၸင်ႇႁွင်ႉဝႃႈဝၼ်းသၢင်းၵျၢၼ်ႇၶိုၼ်ႈ။ ပေႃးဝၢႆးသၢင်းၵျၢၼ်ႇၶိုၼ်ႈယဝ်ႉ 1 ဝၼ်းယဝ်ႉၵေႃႈ ပဵၼ်ဝၼ်းသၢင်းၵျၢၼ်ႇပီမႂ်ႇယဝ်ႉ။ ၵွပ်ႈၼၼ်လႄႈ ပီမႂ်ႇသၢင်းၵျၢၼ်ႇၵေႃႈ လႆႈလၢႆႈၶၢႆႉပုတ်ႈ ပဵၼ်ပီမႂ်ႇ ဝၢႆးသၢင်းၵျၢၼ်ႇၶိုၼ်ႈ 1 ဝၼ်း။ မိူဝ်ႈဝၼ်းသၢင်းၵျၢၼ်ႇတူၵ်း တေႃႇပေႃးထိုင်ဝၼ်းသၢင်းၵျၢၼ်ႇၶိုၼ်ႈၼၼ်ႉ တေမီးၶေႃႈႁၢမ်ႈတင်းၼမ်တင်းလၢႆ၊ မီးလွင်ႈဢၼ်လီႁဵတ်းလႄႈ လွင်ႈဢၼ်ဢမ်ႇလီႁဵတ်း၊ လွင်ႈဢၼ်လီၵျၢင်ႉၵမ်တင်းၼမ်ယူႇ။ ပေႃးထိုင်မႃးပီမႂ်ႇယဝ်ႉ ပီႈၼွင်ႉတႆးႁဝ်းၶဝ် ၸဵမ်လဵၵ်ႉယႂ်ႇၼုမ်ႇထဝ်ႈ ၶဝ်တေႁဵတ်းၶဝ်ႈမုၼ်း ၶူဝ်းလူႇၶူဝ်းတၢၼ်းသေ မိူဝ်းႁဵတ်းၵၢၼ်လီၵုသူဝ်ႇ မိူဝ်းလူႇမိူဝ်းဝႆႈ ၶိုၼ်ႈၵျွင်းလွင်းမွၵ်ႇ တီႈဝတ်ႉတီႈၵျွင်း ၼႂ်းဝၼ်းပီမႂ်ႇသၢင်းၵျၢၼ်ႇ 1 ဝၼ်းၼၼ်ႉယူႇ။ ၼႂ်းၽိင်ႈထုင်းတႆးႁဝ်းတႄႉ ၵူၼ်းၼုမ်ႇၸိူဝ်းပဵၼ်လုၵ်ႈပဵၼ်လၢၼ် တေဢွၼ်ၵၼ်ႁဵတ်းၶဝ်ႈမုၼ်း ႁေႃႇၶဝ်ႈၸွၵ်းၽၵ်းသေ ၵၼ်ႇတေႃးၵူၼ်းထဝ်ႈၵူၼ်းၵႄႇ ၼႂ်းဝၢၼ်ႈလႄႈၼွၵ်ႈဝၢၼ်ႈ။ လိူဝ်သေၼႆႉ ၸဝ်ႈမုၼ်ၸဝ်ႈၸၢင်း ၸဝ်ႈသၢင်ႇၵပ်ႉပီႇ ၵျွင်းၼိုင်ႈလႄႈၵျွင်းၼိုင်ႈ တေဢွၼ်ၵၼ်မိူဝ်းၵၼ်ႇတေႃးၸဝ်ႈမုၼ် ဢၼ်မီးဝႃႇသႃႇ ဝႃႇတေႃႇယႂ်ႇသေပိူၼ်ႈ။ လိူဝ်ၼႆႉယဝ်ႉ ၸိူဝ်းပဵၼ်ပီႈၼွင်ႉတင်းၼမ်ၸမ်ၵႆ ၵူႈတီႈတီႈ ဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ တေဢဝ်ၵွင်မွင်းသေမူၼ်ႈၵၼ် ပျေႃႇပျေႃႇသိူဝ်းသိူဝ်း။ မၢႆတွင်း ပိုၼ်းပဵၼ်မႃးဝၼ်းသၢင်းၵျၢၼ်ႇၼႆႉ တီႈၼိုင်ႈလႄႈတီႈၼိုင်ႈ တေဢမ်ႇမိူၼ်ၵၼ်။ ယွၼ်းသူးႁႂ်ႈၽူႈထွမ်ႇငိၼ်းဢဝ်ၶဝ် ၽၢင်ႉသေထွမ်ႇငိၼ်းဢဝ်သေၵမ်း။ လွင်ႈဢၼ်လႆႈလၢတ်ႈ လႆႈၶႆႈၼႄမႃးၼႆႉ ၵွပ်ႈဝႃႈၵူၼ်းထဝ်ႈၶဝ် ၶႆႈၼႄဝႆႉႁိုင်ပူၼ်ႉမႃးယဝ်ႉလႄႈ တေမီးတီႈၽိတ်းတီႈပိူင်ႈတင်းၼမ်ယူႇ။ သင်ဝႃႈမီးတီႈယုပ်ႈယွမ်းတီႈလႂ် မီးတီႈၽိတ်းပိူင်ႈတီႈလႂ်ၼႆၵေႃႈ ၶႅၼ်းတေႃႈပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၸွႆႈၽိူမ်ႉထႅမ်လႄႈ ၸွႆႈမူၼ်ႉမႄးပၼ်ၵူႈၵေႃႉသေၵမ်း။ ၽိဝ်ၽိဝ်ထူၺ်းလူင်းၸွႆႈထႅမ် ပီႈၼွင်ႉၵူၼ်းထူပ်းၽေးဢိင်ႇသၼ်ႇ တီႈၼႂ်းမိူင်းတႆးပွတ်းၸၢၼ်း ၼွင်ႁၢႆးယႃႈလႄႈ ႁွင်ႉၵႂၢမ်းမူၼ်ႈတူၼ်ႈၸႂ်ပၼ် ပီႈၼွင်ႉၵူၼ်းထူပ်းၽေး။ ၵူၼ်းႁဝ်းၼႆႉ ၼၢၼ်းတၢႆၵေႃႈ ႁၼ်ၸေးၵျႃႉၶႃႈၼေႃႈ။ မိူၼ်ၼင်ႇၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇၶဝ်ဝႃႈဝႆႉ ပေႃးဝႃႈသႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈ တူၵ်းၶိုင်ႈၵၢင်လိူဝ်ယဝ်ႉၼၼ်ႉ ဢၼ်ဢမ်ႇယၢမ်ႈလႆႈႁၼ်ၵေႃႈ တေလႆႈႁၼ်၊ ဢၼ်ဢမ်ႇယၢမ်ႈလႆႈထူပ်းၵေႃႈ တေလႆႈထူပ်း။ တူၺ်းလူး ၽၢင်ႁၢင်ႈဝီႇတီႇဢူဝ်ႇဢၼ်ၼႆႉ ၽၢႆႇတၢင်းၼိုင်ႈသမ်ႉ လူႇတၢၼ်းၼမ်ႉၸဵမ်းၼမ်ႉဝၢၼ် တီႈသင်ႇၶၸဝ်ႈ၊ ထႅင်ႈၽၢႆႇတၢင်းၼိုင်ႈသမ်ႉ ၵွၼ်းၼမ်ႉသႂ်ႇၵွၵ်းဢွၼ်ႇသေ သွၼ်းၼမ်ႉသင်ႇၶၸဝ်ႈ ၵူႈၸဝ်ႈၸဝ်ႈ။ သႅၼ်မီးတႄႉၶႃႈၼေႃႈ၊ ႁၼ်ယဝ်ႉတေလႆႈဝႃႈၸိူင်ႉႁိုဝ် ပေႃးဢမ်ႇႁူႉယဝ်ႉ။ ၼႆႉတႄႉ ပဵၼ်တီႈမိူင်းလႂ်ၼႆၵေႃႈ ဢမ်ႇလႆႈႁၼ်ပိူၼ်ႈလၢတ်ႈပႃးဝႆႉ။ 13 ဝၼ်း 4 လိူၼ် 2025 ၸဝ်ႈၶူးသုၶမ်း တၢင်ႉယၢၼ်းႁဝ်းၶႃႈ လႆႈလူႇတၢၼ်းၸွႆႈထႅမ် ပီႈၼွင်ႉၵူၼ်းထူပ်းၽေး တႃႇပီႈၼွင်ႉပၢႆႈၽေးသိုၵ်း မိူင်းတႆးပွတ်းၸၢၼ်း တီႈယွင်ႁူၺ်ႈ 50 သႅၼ်တဵမ်တဵမ်။ ႁႂ်ႈၸဝ်ႈၶူးသုၶမ်း တၢင်ႉယၢၼ်းႁဝ်းၶႃႈ ယူႇလီသုင်ဝၢၼ် ပွင်ၵၢၼ်သႃႇသၼႃႇၵႂႃႇ မိူဝ်းၼႃႈၶၢဝ်းႁိုင်လႆႈသေၵမ်း။ ၸုမ်းလုၵ်ႈႁဵၼ်းတႆးၽွမ်ႉႁူမ်ႈၼႆၵေႃႈ လူႇတၢၼ်းၸွႆႈထႅမ် ပီႈၼွင်ႉၵူၼ်းထူပ်းၽေး တႃႇပီႈၼွင်ႉပၢႆႈၽေးသိုၵ်း 10 သႅၼ်တဵမ်တဵမ်။ ၼႆႉၵေႃႈ ႁႂ်ႈလႆႈပဵၼ်ၼင်ႇၵၢင်ၸႂ် ၸဝ်ႈတႃႇၼလူႇတၢၼ်းႁဝ်းၶဝ် ၶႂ်ႈလႆႈၶႂ်ႈပဵၼ် မုင်ႈမွင်းတွင်ႉတၢၼ်ႉၼၼ်ႉ တင်းသဵင်ႈသေၵမ်း။ ႁူဝ်ႁိူၼ်းၸိူဝ်းလႆႈပၢႆႈၽေးသိုၵ်းမၢၼ်ႈၼၼ်ႉ မီး 101 လင် ၼႆၶႃႈဢေႃႈ။ ပီႈၼွင်ႉၶဝ်ၵူႈၵေႃႉတင်းသဵင်ႈ ႁႂ်ႈလွတ်ႈၽေးၶဵၼ်သၽႃႇဝလႄႈ ၽေးၶဵၼ်ၵူႈလွင်ႈလွင်ႈတင်းသဵင်ႈ ၽႂ်မၼ်းသေၵမ်း။